ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃးၼႂ်းႁူဝ်ၶေႃႈတႅင်ႇဝီႇတီႇဢူဝ်ႇၼႆၶႃႈၼေႃႈ။ တေမႃးတႅင်ႇဝီႇတီႇဢူဝ်ႇတီႈၼႂ်းဢႅပ်ႉၶိၼ်ႇမႅတ်ႉထိူဝ်ႇၼႆႉထႅင်ႈၼႆၶႃႈၼေႃႈ။ ဢေႃႈၶႃႈၼေႃႈ တေမႃးသႂ်ႇဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ သွၼ်ဢူၺ်းၵေႃႉၶဝ်သႂ်ႇဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ တွၼ်ႈတႃႇ ဢူၺ်းၵေႃႉၶဝ်ၸိူဝ်းဢၼ်ဢမ်ႇပႆႇမေႃသႂ်ႇၼၼ်ႉၼႆၶႃႈၼေႃႈ။ လႄႈၵေႃႈဝႃႈ ဢၼ်မေႃသႂ်ႇၵေႃႈ တေမီးတင်းၼမ်ၼႆၶႃႈၼေႃႈ။ ဢၼ်မေႃၶႃႈ ႁူႉၶႃႈၵေႃႈ တေမီးတင်းၼမ်ၼႆၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇႁူႉၵေႃႈ ၶႃႈဝူၼ်ႉဝႃႈ တေမီးယူႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶေႃႈတူၺ်းၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မႃးတီႈၼႃႈၼႆႉယဝ်ႉၼႆၵေႃႈ ၶဝ်ႈၵႂႃႇတီႈဢႅပ်ႉပွင်ႇၼႆၶႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်တီႈ 11 ၼႆၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈတေလိူၵ်ႈၼႃႈလႂ်ၵေႃႈလႆႈၶႃႈၼေႃႈ။ ၵေႃႈဝႃႈၶႃႈ တေလိူၵ်ႈၼႃႈၼႆႉၼႆၶႃႈ။ ပေႃးယဝ်ႉၵေႃႈ မႃးတီႈၼႆႈၶႃႈ ၶႃႈမႃးလိူၵ်ႈပၼ် မႃးလိူၵ်ႈပၼ်ၶႅပ်းႁၢင်ႈၼႆၶႃႈၼေႃႈ။ ၶႃႈ ၶႅပ်းႁၢင်ႈမၼ်းၼႆႉ ၶႃႈတေလိူၵ်ႈပဵၼ် ၵမ်းၶႃႈၼႃႈ ၼႆႉၶႃႈ ၶႃႈတေဢဝ်ၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ ၶႃႈမႃးတီႈ ပေႃးၼႆႉ ၶႅပ်းႁၢင်ႈယဝ်ႉၵေႃႈ ၶႃႈမႃးတီႈၼႆႈၶႃႈၼေႃႈ။ ၼႆႉၶႃႈ တီႈဢၼ်ၶႃႈၸီႉၼႆႉၶႃႈ။ ပေႃးယဝ်ႉၵေႃႈ ၶႃႈမႃးသႂ်ႇၸိူဝ်းၶွင်မၼ်း မၼ်းယႂ်ႇၼႆၶႃႈ။ ပေႃးလႆႈယဝ်ႉၼႆၵေႃႈ ႁဝ်းၵေႃႈၼဵၵ်းၵၼ်လႄႈၼႃႇ ၼႆၶႃႈ။ ဢေႃႈၶႃႈ ပေႃးၶႃႈၼဵၵ်းလႆႈယဝ်ႉၼႆၵေႃႈ ပေႃးယဝ်ႉၵေႃႈ မႃးၸၼ်ၶႃႈ။ ၶႃႈ ဢၼ်ပဵၼ်ဝီႇတီႇဢူဝ်ႇ ဢၼ်ၶႃႈတေပဵၼ်ဢႅပ်ႉၾႅၵ်ႉ ဢၼ်ၶႃႈတေဢဝ်သႂ်ႇၼႆႉ ၶႃႈတေဢဝ်လူင်းဝႆႉပၼ်ပဵၼ်ၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးတီႈၼႆႈၶႃႈ ၶိုၼ်းမႃးတီႈၶၢင်ႈၶၢင်ႈၼႆႉၶႃႈၼေႃႈ ဢၼ်သွၼ်ႉၵၼ်ဝႆႉသၢမ်ဢၼ်ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈတၢင်းၼိူဝ်ၶႃႈၼေႃႈ တီႈၶႅပ်းႁၢင်ႈၼႆႉၶႃႈ ဢၼ်ၶႅပ်းႁၢင်ႈၼႂ်းဝီႇတီႇဢူဝ်ႇသွၼ်ႉၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈလိူၵ်ႈယဝ်ႉၼႆၶႃႈ ၶႃႈတေႁႃတူၺ်းၼႆႉၶႃႈၼေႃႈ ပိုၼ်ႉလင် ၶႃႈ မၼ်းတေ ႁဝ်းၶႃႈလိူၵ်ႈပိုၼ်ႉလင်ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ဢၼ်တႃႇၶႃႈတႄႉ ၶႃႈတေလိူၵ်ႈပဵၼ်ပိုၼ်ႉလင်ဢၼ်ၼႆႉၼႆၶႃႈၼေႃႈ။ ၶႃႈ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေမႃးသဵင်ႈမၼ်းပႅတ်ႈၼႆၶႃႈ။ ပေႃးယဝ်ႉၵေႃႈ ႁဝ်းၵေႃႈၶိုၼ်းမႃးတီႈၼႃႈၼႆႉၶႃႈၼေႃႈ။ ၼႆႉႁဵတ်းတဵမ်ၼႆၶႃႈၼေႃႈ။ ၼႆႉၶႃႈ ပေႃးၵႂႃႇမႃးပေႃး ၶိုၼ်းမၼ်းလႆႈ ၶိုၼ်းမၼ်းလႆႈၵႃႈၼႆႉၵေႃႈ ယႃႇပေႁႃႉ ၶႃႈ ပေႃးလႆႈမွၵ်ႈၼႆႉယဝ်ႉၼႆၵေႃႈ ႁဝ်းၵေႃႈၶိုၼ်းဢွၵ်ႇၶႃႈၼေႃႈ။ ဢွၵ်ႇမႃးတီႈၼႆႈယဝ်ႉၵေႃႈ ႁႃတီႈဢၼ်ဝႃႈ တူဝ်ၼႆႉၶႃႈၼေႃႈ။ ႁႃတီႈတူဝ်ၼႆႉၶႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ ႁႃတီႈတူဝ်ၼႆႉၶႃႈၼေႃႈ။ မီးသွင်တူဝ်ၼႆႉ ပေႃးယဝ်ႉၵေႃႈ ၼမ်ႇပၢတ်ႉ 2 ၼႆႉၶႃႈၼေႃႈ။ ပေႃးဢဝ်ၼမ်ႇပၢတ်ႉ 2 ယဝ်ႉၵေႃႈ ႁဝ်းၶိုၼ်းဢွၵ်ႇထႅင်ႈၵမ်းၶႃႈ။ ပေႃးဢွၵ်ႇယဝ်ႉၵေႃႈ မႃးတီႈၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးၽၢႆႇၼႂ်းသုတ်းသုတ်းၶႃႈ ၸၼ်ၼႂ်းတိုၵ်းတိုၵ်းၶႃႈၼေႃႈ။ ပေႃးၸၼ်ၼႂ်းတိုၵ်းတိုၵ်း ယဝ်ႉၵေႃႈ မႃးတီႈၼႂ်းၵၢင်ၶႃႈ။ ဢၼ်ၼႂ်းၵၢင်ၵေႃႈ ဢဝ်ၶႃႈ ဢဝ်တိုၵ်းတိုၵ်း ဢဝ်တိုၵ်းၵမ်းၼိုင်ႈၼႃႇ။ ပေႃးယဝ်ႉ ဢၼ်သုတ်း ဢၼ်ၼႂ်းသုတ်းၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈတီႈၵႂၢမ်းမၼ်းၼႆႉၶႃႈ။ သင်ၸိူဝ်ႉဝႃႈ တေတတ်းဢဝ်ၵေႃႈ မႃးတတ်းၵၼ်လႆႈၼႆၶႃႈၼေႃႈ။ ပဵၼ်သဵၼ်ႈၼႆၶႃႈၼေႃႈ။ ႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၶဵင်ႇၼႆၶႃႈၼေႃႈ၊ ႁဝ်းၶႃႈ သီမၼ်း ဢၼ်ၼႆႉယင်းမီးၼႆၶႃႈ၊ ၶဝ်ႈမႃးၶဵင်ႇတီႈၼႆႈၶႃႈၼေႃႈ။ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ၼႆၶႃႈ။ ႁဝ်းၶႃႈတေလႆႈမွၵ်ႈၸိူင်ႉၼႆၼႆၶႃႈၼေႃႈ။ ပေႃးၶႃႈၶႂ်ႈတႅမ်ႈတူဝ်လိၵ်ႈသႂ်ႇၼႆၵေႃႈ ႁဝ်းၵေႃႈမႃးတီႈၼႆႈၼႆၶႃႈၼေႃႈ။ မႃးတီႈႁၢင်ႈတူဝ်လိၵ်ႈၼႆႉၼႆၶႃႈ။ ၼႆၶႃႈၼေႃႈ။ လႄႈၵေႃႈ ၶႃႈတေတႅမ်ႈယဝ်ႉၼႆၶႃႈၼေႃႈ။ ၶႃႈၼေႃႈ တွၼ်ႈတႃႇၶလိပ်ႉႁူဝ်ၼႆႉၵေႃႈ ၶႃႈတေပၼ်ပေႃးၵႂႃႇၼႆႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵေႃႈ ၶဝ်တူၺ်းၶလိပ်ႉဢၼ်ၼႆႉၵႂႃႇယဝ်ႉၼႆ